မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၼ်းထီႉ 20 လိူၼ်သႅပ်ႇထႅမ်ႇပႃႇ ၶၢဝ်းယၢမ်းၵၢင်ၼႂ် မွၵ်ႈ 7 မူင်း ၸဝ်ႈတူၼ်ၶူးသီႇႁၼႃႇတႃႉ ဢႃႇယုၸဝ်ႈ 56 ပီ ဝႃႇသႃႇၸဝ်ႈ 37 ဝႃႇ ၽူႈၵွၼ်းၵျွင်းပၢင်ႇ ဝဵင်းလၢႆးၶႃႈ လႆႈလူႉလွၼ်ႇသဵင်ႈသုတ်းမုၼ် တီႈႁူင်းယႃၵူၼ်းမိူင်း ဝဵင်းလၢႆးၶႃႈ ၸိုင်ႈတႆးပွတ်းၸၢၼ်း လူၺ်ႈတၢင်းပဵၼ်ၼၢဝ်ႁႅင်းဢေႇသွင်ႁူၼ်။ ၸဝ်ႈၶူးပၼ်ႇတဝႃႉလၢတ်ႈဝႃႈ တေပူၼ်ႉၶၢပ်ႈတူဝ်ၸဝ်ႈတူၼ်ၶူးသီႇႁၼႃႇတႃႉ တေပဵၼ်ဝၼ်းလႂ်တႄႉ ၵူၼ်းဝၢၼ်ႈလႄႈသင်ႇၶႃႇၸဝ်ႈ တေဢုပ်ႇၵၼ်ထႅင်ႈၵမ်းၼိုင်ႈ။ လုၵ်ႈၼွင်ႉတပႄးၸဝ်ႈလၢႆလၢႆတူၼ် ဢၼ်ၵႂႃႇႁဵၼ်းဝႆႉတီႈလွႆၵေႃႇ ဝဵင်းလိူဝ်ႇ လႄႈလၢႆလၢႆတီႈ တိုၵ်ႉတေဢွၼ်ၵၼ်မႃး။ ၸဝ်ႈတူၼ်ၶူးသီႇႁၼႃႇတႃႉၼႆႉ ၸႃႇတိတီႈၵိူတ်ႇပဵၼ်တီႈဝၢၼ်ႈသၢင်း ဝဵင်းလၢႆးၶႃႈ ၸိုင်ႈတႆးပွတ်းၸၢၼ်း ပဵၼ်ၽူႈဢွၼ်ႁူဝ်တၵႃႇသတ်ႉထႃး ႁဵတ်းၵၢၼ်ပရႁိတ ပိုတ်ႇပၢင်သွၼ်လိၵ်ႈတႆးၶၢဝ်းမႆႈ ပိုတ်ႇတိုၵ်းသွၼ်လိၵ်ႈလႄႈပၢင်တြႃး ၸဵမ်ၸိူဝ်းၼႆႉ။ မိူဝ်ႈပီၵၢႆပီဢွၼ်ၼၼ်ႉ ၵူၼ်းပၢႆႈၽေးသိုၵ်းၼပ်ႉႁူဝ်ပၢၵ်ႇၵေႃႈ မႃးသွၼ်ယူႇတီႈဝတ်ႉၸဝ်ႈၵျွင်းဝၢၼ်ႈပၢင်ႇ ဝဵင်းလၢႆးၶႃႈသေ လႆႈၸွႆႈထႅမ်လွင်ႈၽႃႈႁူမ်ႇၶူဝ်းၼွၼ်း ၸဵမ်ၸိူဝ်းၼႆႉ။ ၸဝ်ႈတူၼ်ၶူးၼႆႉ ပဵၼ်ၽူႈၶဝ်ႈၸုမ်းၼႃႇယၵသင်ႇၶႃႇ ဝဵင်းလၢႆးၶႃႈၼႆၶႃႈဢေႃႈ။ မႂ်ႇသုင်ၶႃႈ။